မႂ်ႇသုင်ၶႃႈ ဢူၺ်းၵေႃႉၶဝ်တင်းသဵင်ႈၼေႃႈ။ မိူဝ်ႈၼႆႉ ၶႃႈႁဝ်းၼႆႉၵေႃႈ တေမႃးၼႄလၢႆးၼေႃႈ လဵၼ်ႈမၢၵ်ႇရူးပိၵ်ႉ ဝႃႈၼႆၶႃႈ။ ဢွၼ်တၢင်းသုတ်းၼေႃႈ တေလႆႈမႃးႁူႉၸၵ်းၵၼ်ၼေႃႈ ဝႃႈမၢၵ်ႇရူးပိၵ်ႉၼႆႉ မၼ်းပဵၼ်ႁိုဝ်ၼေႃႈ။ မၢၵ်ႇရူးပိၵ်ႉၼႆႉၼႆႉၵေႃႈ မၼ်းတေမီးယူႇ သီမၼ်းယူႇႁူၵ်းသီၼေႃႈ။ ၽၢႆႇတႅမ်ႇၼႆႉ ႁွင်ႉပဵၼ်သီၶၢဝ်ၼေႃႈ။ ၽၢႆႇတၢင်းသုင်ၼႆႉ ပဵၼ်သီလိူင် ဝႃႈၼႆၶႃႈ။ ၵေႃႈၼႂ်းသီၶၢင်ႈမၼ်းၼႆႉ မၼ်းတေမီးယူႇသီႇသီၼေႃႈ။ ဢၼ်ၼႆႉပဵၼ်သီသူမ်ႈၼမ်ႉႁူၼ်းၼေႃႈ။ ယဝ်ႉၵေႃႈ မႃးထႅင်ႈတၢင်းၵေႃႈ ပဵၼ်သီလႅင်ၼေႃႈ။ ယဝ်ႉၵေႃႈ ပဵၼ်သီၶဵဝ် သီၶဵဝ် ယဝ်ႉၵေႃႈ ၵမ်းၼႆႉၵေႃႈ ပဵၼ်သီသူမ်ႈၼေႃႈ။ တင်းမူတ်းမၼ်းတေမီးယူႇႁူၵ်းသီ ဝႃႈၼႆၶႃႈ။ ႁဝ်းမႃးႁူႉၸၵ်းၵၼ်ထႅင်ႈမဵဝ်းၼိုင်ႈၵွၼ်ႇၼေႃႈ။ ၵၢင်မၼ်းၼႆႉၶႃႈၼႃႇ ပိူၼ်ႈႁွင်ႉဝႃႈ ၵႂၢမ်းၽရင်ႇဢႃႉၼေႃႈ ဢင်းၵိတ်ႉၼေႃႈ ပိူၼ်ႈႁွင်ႉဝႃႈ သႅၼ်ႇတိူဝ်ႇ ႁဝ်းဝႃႈ သုၼ်ၵၢင်မၼ်း ဝႃႈၼႆၵွၼ်ႇၼေႃႈ။ ၸဵင်ႇၵၢင်မၼ်းၼႆႉ ပိူၼ်ႈႁွင်ႉဝႃႈ ဢဵတ်ႉမၼ်းၼေႃႈ ၶွပ်ႇမၼ်းၼၼ်ႉၼႃႇ ၶွပ်ႇမၼ်းၼေႃႈ။ ယဝ်ႉၵေႃႈ ၸဵင်ႇၸွမ်း သီႇၸဵင်ႇၼႆႉၼႃႇ ပိူၼ်ႈႁွင်ႉဝႃႈ ၶွၼ်ႇၼိူဝ်ႇမၼ်းၼေႃႈ။ ႁဝ်းမႃးႁူႉၸၵ်းၵၼ်ယဝ်ႉၼေႃႈ ၵမ်းၼႆႉၵေႃႈ ၶႃႈႁဝ်းတေလဵၼ်ႈၼႄဢူၺ်းၵေႃႉၶဝ်ၼေႃႈ တင်းသဵင်ႈ။ ယဝ်ႉၵေႃႈ လၢႆးလဵၼ်ႈ လၢႆးသွၼ်မၼ်းၼႆႉၵေႃႈ ၶႃႈႁဝ်းတေပွႆႇၶလိပ်ႉဝီႇတီႇဢူဝ်ႇဝႆႉပၼ်ၼေႃႈ။ ၼင်ႇႁိုဝ်ႁဝ်းႁဵတ်းၵေႃႈ ၸွမ်းၵၼ်လွႆးလွႆး။ လွင်ႈၵၢၼ်လဵၼ်ႈရူးပိၵ်ႉၼႆႉၵေႃႈ မၼ်းတေပဵၼ်လွင်ႈ ၵူၼ်းႁဝ်းၼေႃႈ မိူၼ်ႁဝ်းၵႆႉလပ်ႉၽႃႉၼၼ်ႉၼႃႇ ယင်းၵႆႉလပ်ႉ မၼ်းယင်းၵႆႉၽၢႆၵူၺ်းၼႃႇ။ ပေႃးႁဝ်းပွႆႇဝႆႉၼႆႉၵေႃႈ မၼ်းတေၸၢင်ႈထိုင်ၵႂႃႇၼေႃႈ ၽႃႉၼၼ်ႉၼႃႇ မၼ်းၽၢႆလႆႈၼေႃႈ။ ၼႆႉၵေႃႈမိူၼ်ၵၼ်ၼႃႇ မိူၼ်တင်းလပ်ႉမႃးဢေႃႈႁဝ်းၼေႃႈ။ ၵမ်းၼႆႉ ၶႃႈႁဝ်းၼႆႉၵေႃႈ တေမႃးလဵၼ်ႈၼႄ ပဵၼ်ၶလိပ်ႉပၼ်တၢင်းၼေႃႈ။ တွၼ်ႈ 2 တွၼ်ႈ 3 တွၼ်ႈ 4 တွၼ်ႈ 5 တွၼ်ႈ 6 တွၼ်ႈ 7 ၵႂႃႇၼႆႉ တေပဵၼ်လၢႆးလဵၼ်ႈမၼ်းၼေႃႈ ပဵၼ်ၶၵ်ႉပဵၼ်တွၼ်ႈၵႂႃႇ ၼင်ႇႁိုဝ်တေလႆႈလဵၼ်ႈပဵၼ်ၵၼ် ဝႃႈၼႆၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းမႃးတီႈယဝ်ႉၼေႃႈ ၽိုၼ်ႉမၢၵ်ႇဢွၼ်တၢင်း ၽိုၼ်ႉမၢၵ်ႇဢွၼ်တၢင်းယဝ်ႉၵေႃႈ ၶႃႈတေႁဵတ်းႁႂ်ႈမၼ်းမႃးမိူၼ်ၵဝ်ႇၶိုၼ်းၼေႃႈ ပဵၼ်သီလႂ်သီၼၼ်ႉၶိုၼ်း ဝႃႈၼႆၶႃႈ ၼႃႇ။ ဢူၺ်းၵေႃႉတေႁၼ်ဝႃႈ သီမၼ်းမီးယူႇၵႂႃႇၵူႈတၢင်း ၵူႈတၢင်းယဝ်ႉၼႃႇ။ ဢူဝ်ႇၶေႇ ၵမ်းၼႆႉ ၶႃႈၼႆႉၵေႃႈ တေမႃးလဵၼ်ႈၼႄၼေႃႈ။ ငၢႆႈၶႃႈၼႃႇ။ ဢၼ်ယဝ်ႉ တူဝ်ႈၶႄႇၶႄႇလီငၢမ်းယဝ်ႉ။ သီမၼ်းၵေႃႈ တေဢွၵ်ႇမႃးၸိူင်ႉၼႆၼေႃႈ။ ဢၼ်ၼႆႉၶႃႈ လဵၼ်ႈၼႄလၢႆလၢႆၵူၺ်းၶႃႈၼႃႇ။ ပုၼ်ႈတႃႇတွၼ်ႈၼႆႉ သုတ်းဝႆႉတီႈၼႆႈၵွၼ်ႇၶႃႈ။ ၵမ်း ၶႃႈႁဝ်းတေမႃးၼႄလၢႆးလဵၼ်ႈပဵၼ်ၶၵ်ႉပဵၼ်တွၼ်ႈၵႂႃႇ ၼႂ်းတွၼ်ႈ 2 တွၼ်ႈ 3 တွၼ်ႈ 4 ၶႃႈမႅင်ႇဝႆႉတႃႇ 7 တွၼ်ႈဝႃႈၼႆၶႃႈၼေႃႈ။ ၼင်ႇႁိုဝ်တေလႆႈဢမ်ႇပေႃးယၢဝ်းၼေႃႈ ၶလိပ်ႉမၼ်း မႂ်ႇသုင်ၶႃႈ။